ၼႃႈၾႃႉဢိုမ်တိုမ်း ယႃႇႁႂ်ႈလိုမ်းၵၼ် ပၼ်ဝႆႉၵမ်ၸိုမ်း တေမၼ်ႈၵိုမ်းယူႇ သူလိုမ်းၸႂ်တႃႉ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်း တွၼ်ႈၽိုၵ်းလူမၼ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်တွၼ်ႈၽိုၵ်းလူ တိုတ်ႉတၢင်ႇမႃႈၽႅတ်ႈ လႄႈ တိုတ်ႉသွင်တၢင်ႇမႃႈၽႅတ်ႈၼႆႉၶႃႈ။ ႁဝ်းၶႃႈမႃးဢၢၼ်ႇၸွမ်းၵၼ်ၼႆႉၶႃႈၼေႃႈ။ ၼ ၶႄႈယၵ်းၸမ်ႈ ၼႃႈ၊ ၾ ၶႄႈၸမ်ႈတႂ်ႈ ၾႃႉ၊ ဢ တိုတ်ႉတၢင်ႇမႃႈၽႅတ်ႈ ဢိုမ်၊ တ တိုတ်ႉတၢင်ႇမႃႈၽႅတ်ႈ ၸမ်ႈၼႃႈ တိုမ်း၊ ၼႃႈၾႃႉဢိုမ်တိုမ်း၊ ယ ၶႄႈယၵ်း ယႃႇ၊ ႁ ၵၢင်ႇၵိင်ႇယၵ်းၸမ်ႈ ႁႂ်ႈ၊ လ တိုတ်ႉတၢင်ႇမႃႈၽႅတ်ႈ ၸမ်ႈၼႃႈ လိုမ်း၊ ၵ ၼ ၽႅတ်ႈ ၵၼ်၊ ယႃႇႁႂ်ႈလိုမ်းၵၼ်၊ ပ ၼ ၽႅတ်ႈ ပၼ်၊ ဝ ၵႆၶိုၼ်ႈ ၸမ်ႈတႂ်ႈ ဝႆႉ၊ ၵ မႃႈၽႅတ်ႈ ၵမ်၊ ၸ တိုတ်ႉတၢင်ႇမႃႈၽႅတ်ႈ ၸမ်ႈၼႃႈ ၸိုမ်း၊ ပၼ်ဝႆႉၵမ်ၸိုမ်း၊ တေသႂ်ႇ တႃႉ တေ၊ မ ၼ ၽႅတ်ႈ ယၵ်းၸမ်ႈ မၼ်ႈ၊ ၵ တိုတ်ႉတၢင်ႇမႃႈၽႅတ်ႈ ၸမ်ႈၼႃႈ ၵိုမ်း၊ ယ တိုတ်ႉသွင် ယၵ်း ယူႇ၊ တေမၼ်ႈၵိုမ်းယူႇ၊ သ တိုတ်ႉသွင် သူ၊ လ တိုတ်ႉတၢင်ႇမႃႈၽႅတ်ႈ ၸမ်ႈၼႃႈ လိုမ်း၊ ၸ ၵၢင်ႇၵိင်ႇ ၸႂ်၊ တ ၶႄႈၸမ်ႈတႂ်ႈ တႃႉ၊ သူလိုမ်းၸႂ်တႃႉ၊ ၼႃႈၾႃႉဢိုမ်တိုမ်း ယႃႇႁႂ်ႈလိုမ်းၵၼ် ပၼ်ဝႆႉၵမ်ၸိုမ်း တေမၼ်ႈၵိုမ်းယူႇ သူလိုမ်းၸႂ်တႃႉ။ ၵ တိုတ်ႉသွင်တၢင်ႇ မ ၽႅတ်ႈ ယၵ်းၸမ်ႈ ၵိူမ်ႈ၊ ၶ ၵႆၶိုၼ်ႈ ယၵ်း ၶႆႇ၊ င တိုတ်ႉသွင် ၸမ်ႈၼႃႈ ငူး၊ လ တိုတ်ႉသွင်တၢင်ႇ မ ၽႅတ်ႈ လိူမ်၊ ၵိူမ်ႈၶႆႇငူးလိူမ်၊ ၶ ဢပွတ်း ဝ ၽႅတ်ႈ ၶၢဝ်၊ လ တိုတ်ႉသွင်တၢင်ႇ မ ၽႅတ်ႈ ယၵ်းၸမ်ႈ လိူမ်ႈ၊ လ တၢင်ႇၶၢတ်ႇၶႅၼ်ႇ လီ၊ ၼ ၶႄႈယၵ်း ၼႃႇ၊ ၶၢဝ်လိူမ်ႈလီၼႃႇ။ တ တိုတ်ႉသွင် ၺ ၽႅတ်ႈ ၸမ်ႈၼႃႈ တူၺ်း၊ တ ၶႄႈ တႃ၊ ဢေသႂ်ႇ ပ ၶႄႈ ၸမ်ႈၼႃႈ ပေႃး၊ ၽ တိုတ်ႉသွင်တၢင်ႇ မ ၽႅတ်ႈ ၽိူမ်၊ တူၺ်းတႃပေႃးၽိူမ်။ လ ၵႆၶိုၼ်ႈ ယၵ်းၸမ်ႈ လႆႈ၊ တ တၢင်ႇၶၢတ်ႇၶႅၼ်ႇ ယၵ်းၸမ်ႈ တီႈ၊ ပ ၶႄႈယၵ်း ပႃႇ၊ ႁ ၵႆၶိုၼ်ႈ ယၵ်းၸမ်ႈ ႁႆႈ၊ လ တိုတ်ႉတၢင်ႇ မ ၽႅတ်ႈ ၸမ်ႈၼႃႈ လိုမ်း၊ လႆႈတီႈပႃႇႁႆႈလိုမ်း။ ဢ တိုတ်ႉသွင်တၢင်ႇ မ ၽႅတ်ႈ ယၵ်းၸမ်ႈ ဢိူမ်ႈ၊ မ ၶႄႈ ၸမ်ႈၼႃႈ မႃး၊ ၸ တိုတ်ႉသွင် ၸမ်ႈၼႃႈ ၸူး၊ ႁ တၢင်ႇ မ ၽႅတ်ႈ ၸမ်ႈၼႃႈ ႁိမ်း၊ ၼ မ ၽႅတ်ႈ ၸမ်ႈတႂ်ႈ ၼမ်ႉ၊ ဢိူမ်ႈမႃးၸူးႁိမ်းၼမ်ႉ။ ၵိူမ်ႈၶႆႇငူးလိူမ် ၶၢဝ်လိူမ်ႈလီၼႃႇ၊ တူၺ်းတႃပေႃးၽိူမ် လႆႈတီႈပႃႇႁႆႈလိုမ်း၊ ဢိူမ်ႈမႃးၸူးႁိမ်းၼမ်ႉ။ ဢေႃႈၶႃႈ ႁဝ်းၶႃႈမႃးဢၢၼ်ႇၸွမ်းၵၼ်ထႅင်ႈၵမ်းၼိုင်ႈၼႆၶႃႈ။ ၼႃႈၾႃႉဢိုမ်တိုမ်း ယႃႇႁႂ်ႈလိုမ်းၵၼ် ပၼ်ဝႆႉၵမ်ၸိုမ်း တေမၼ်ႈၵိုမ်းယူႇ သူလိုမ်းၸႂ်တႃႉ။ ၵိူမ်ႈၶႆႇငူးလိူမ် ၶၢဝ်လိူမ်ႈလီၼႃႇ၊ တူၺ်းတႃပေႃးၽိူမ် လႆႈတီႈပႃႇႁႆႈလိုမ်း၊ ဢိူမ်ႈမႃးၸူးႁိမ်းၼမ်ႉ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် တွၼ်ႈၽိုၵ်းလူ တိုတ်ႉတၢင်ႇမႃႈၽႅတ်ႈ လႄႈ တိုတ်ႉသွင်တၢင်ႇမႃႈၽႅတ်ႈၼႆၶႃႈၼေႃႈ။ ဢၼ်တီႈၶႃႈပႆႇလႆႈသွၼ်လႄႈ မၼ်းမီးမႃးၸွမ်းၼၼ်ႉၵေႃႈတေပဵၼ် ၼ ၽႅတ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈတေဢၢၼ်ႇဝႃႈ ၵ ၼ ၽႅတ်ႈ ၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ် ပ ၼ ၽႅတ်ႈ ပၼ်ၼႆၶႃႈ။ ယဝ်ႉၵေႃႈတေမီး မ ၼ ၽႅတ်ႈ ယၵ်းၸမ်ႈ မၼ်ႈၼႆၶႃႈၼေႃႈ။ သၢမ်တူဝ်ၼႆႉ ႁဝ်းႁဵၼ်းပႆႇထိုင်ၼႆၶႃႈၼေႃႈ။ ၵူၺ်းၵႃႈ မၼ်းတေၶဝ်ႈမႃးယူႇၼႂ်းတၢင်ႇမႃႈၽႅတ်ႈ လႄႈ တိုတ်ႉသွင်တၢင်ႇမႃႈၽႅတ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် တွၼ်ႈတီႈဢၼ်တေသိုပ်ႇၵႂႃႇတၢင်းၼႃႈၼႆၶႃႈၼေႃႈ။ ၵေႃႈတေလႆႈႁဵၼ်းယူႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် ၼ ၽႅတ်ႈၼႆၶႃႈၼေႃႈ။ ၵ ၼ ၽႅတ်ႈ ၵၼ်၊ ပ ၼ ၽႅတ်ႈ ပၼ် ယဝ်ႉၵေႃႈ မ ၼ ၽႅတ်ႈ ယၵ်းၸမ်ႈ မၼ်ႈၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေယွၼ်းၵိုတ်းလိုဝ်ႈမွၵ်ႈၼႆႉၵွၼ်ႇၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ်ၸိူၵ်ႈၸႂ်ၼႆၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ် မႃးတူၺ်းတၢင်းလႂ်ၵေႃႈယဝ်ႉၼႆၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶဝ်တေလႆႈႁဵၼ်းၵၼ် လႆႈႁူႉၵၼ်ၼမ်ၼမ်ဝႃႈ တႆးႁဝ်းၶႃႈၵေႃႈမီးသွၼ်ယူႇတၢင်းၼႂ်းသူဝ်ႇသျႄႇမီႇတီႇယႃႇၼႆႉၼႆၵေႃႈ ယႃႇပေလိုမ်းတဵၵ်းလၢႆႉတဵၵ်းသျႄးပၼ်ၵၼ်ၼမ်ၼမ်ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယွၼ်းၵိုတ်းလိုဝ်ႈမွၵ်ႈၼႆႉၵွၼ်ႇၶႃႈ။ မႂ်ႇသုင်ၵူႈၵေႃႉၶႃႈ။